မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 22 1 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်းၼိုင်ႈ ထႅင်ႈဝၼ်းၼိုင်ႈၶႃႈ။ မိူဝ်ႈၼႆႉၵေႃႈ ပဵၼ်လွင်ႈတၢင်း ဢၼ်ၼႂ်းၸုမ်းၶူဝ်းၶဵဝ် SSPP ၶႃႈ ထုၵ်ႇမၢၼ်ႈသမ်ႇၵူၼ်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ လၢတ်ႈၵႂၢမ်းသိုဝ်ႈဢိတ်းၼိုင်ႈၶႃႈၼေႃႈ ထုၵ်ႇမၢၼ်ႈသမ်ႇၵူၼ်ႈ။ ဢၼ်တီႈၵူၼ်းၼွၵ်ႈမိူင်းၶဝ် ၶဝ်ႈမႃး တူၺ်းသွပ်ႇဢဝ်ၶၢဝ်ႇၼၼ်ႉ ၶဝ်ဢမ်ႇႁတ်းလၢတ်ႈဢွၵ်ႇတီႈၼႂ်းပၢင်ၶၢဝ်ႇၼၼ်ႉၵေႃႈ ၸႂ်ႈယူႇၶႃႈၼႃႇ မၢၼ်ႈဢမ်ႇလၢတ်ႈၵေႃႈ။ ၵူၺ်းၵႃႈ ၶၢဝ်ႇၼွၵ်ႈမိူင်းပိူၼ်ႈတႄႉ ပိူၼ်ႈၵေႃႈလၢတ်ႈၵႂၢမ်းသိုဝ်ႈဝႃႈ ပဵၼ်ၶၢဝ်ႇ ทหารไทยใหญ่ภาคเหนือ ၼႆႉၶႃႈၼေႃႈ ၸုမ်း SSPP SSA ဢွၼ်ႁူဝ်ထူဝ်းၼႃႈ ႁဵတ်းႁူင်းတူမ်ႈယႃႈလႄႈ ဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉၼႆႉ။ ဢၼ်ၼႆႉ ၶၢဝ်ႇၼွၵ်ႈမိူင်းၶဝ် ပေႃးတႅမ်ႈလိုဝ်းလင်ၵႂႃႇမူတ်း။ ၵူၺ်းၵႃႈ SSPP ၶႃႈသမ်ႉဝႃႈ ႁဵတ်းသင်မၢၼ်ႈသမ်ႉလၢတ်ႈပႃးလႃႇၼႆ သူၵႂႃႇတူၺ်းၼႂ်းလိၵ်ႈပိုၼ်ၶၢဝ်ႇမၢၼ်ႈၼၼ်ႉၶႃႈၼႃႇ။ ၼႂ်းလိၵ်ႈပိုၼ်ၶၢဝ်ႇမၢၼ်ႈႁေ ၽၢႆႇၶၢဝ်ႇမၢၼ်ႈႁေၼၼ်ႉ သူၵႂႃႇတူၺ်း ဢမ်ႇၸႂ်ႈယဝ်ႉ သူဢမ်ႇႁူႉဢမ်ႇႁၼ် ဢၼ်ဝႃႈၼၼ်ႉ ၶႃႈႁဝ်းယုမ်ႇယမ်ဝႃႈ သူၸဝ်ႈတေႁၼ် ၵူၺ်းၵႃႈဝႃႈ သူၸဝ်ႈတေဢမ်ႇႁတ်းတွပ်ႇထဵင်သိုၵ်းမၢၼ်ႈၼႃႇ သူၸဝ်ႈတေဢမ်ႇႁတ်းတွပ်ႇထဵင်လႄႈ ပၢၵ်ႈပႅတ်ႈသိုၵ်းမၢၼ်ႈ ၵၢဝ်ႇၼႄသူ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၸႄႈဝဵင်းမိူင်း တီႈၸႄႈဝဵင်းသီႇပေႃႉ မိူင်းယႆၼႆႉၼႆႉ ပိူၼ်ႈၺွပ်းလႆႈလိူဝ် လၢႆၸၢဝ်းၶိူဝ်းၶႃႈ။ ပိူၼ်ႈၺွပ်းလႆႈတႆးႁဝ်းမဵဝ်းလဵဝ် ၵူၺ်းၶႄႇၼႆႉ ဢမ်ႇၺွပ်းလႆႈၶႃႈ။ ၵမ်းၼႆႉ ဢၼ်ၸၼ်ႉတၢင်းၼႂ်းမၼ်း သႂ်ႇသိူဝ်ႈၶူဝ်းသိုၵ်းၶႃႈၼႃႇ။ ၸၼ်ႉထီႉၼိုင်ႈၼႆႉ ပဵၼ်ၸၼ်ႉတၢင်းၼႂ်း၊ ၸၼ်ႉထီႉသွင် တေပဵၼ်ၸၼ်ႉသိုၵ်းၶဝ်ၶႃႈ။ ၵူၺ်းၵႃႈ ဢမ်ႇပေႃးၼႅၼ်ႈၼႃႇ။ ၸၼ်ႉထီႉသၢမ်ၼႆႉ သမ်ႉပဵၼ်ၵူၼ်းမိူင်းၶဝ်ၵမ်းၼၼ်ႉ။ ဢၼ်ပိူၼ်ႈၺွပ်းလႆႈၼႆႉ သမ်ႉပဵၼ်ၵူၼ်းမိူင်းၶႃႈ ဢမ်ႇၸႂ်ႈတပ်ႉသိုၵ်းၼႃႇ။ ပေႃးဝႃႈပိူၼ်ႈၵႂႃႇၺွပ်းလႆႈၵူၼ်းမိူင်းၼႆ ပေႃးၼႆ တပ်ႉသိုၵ်းလႄႈ ၸုမ်းၵျႃႉၽႅၼ်ႉၼၼ်ႉ ဢွၼ်ၵၼ်ငိူင်ႉဝႄႈ ပၢႆႈလွတ်ႈပႅတ်ႈၵမ်းသိုဝ်ႈ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈပေႃးတဵမ်တၢင်းဝႆႉပၼ်တႃႇသေႇ။ ၵူၺ်းၵႃႈ ဢၼ်တီႈဝႃႈ မၢၼ်ႈဢမ်ႇၶႂ်ႈဢဝ်ၸိုဝ်ႈသဵင် SSPP ဢွၵ်ႇ လႄႈ UWSA ဢွၵ်ႇၼၼ်ႉၼႆ ၵွပ်ႈပိူဝ်ႈသင် မိူင်းတႆးပွတ်းႁွင်ႇၼႆႉ သင်ဝႃႈ ၵိုတ်းတိုၵ်းၵၼ်တင်းသိုၵ်းၶၢင် KIA လႄႈ သိုၵ်းရၶႅင်ႇ AA ၼၼ်ႉလႆႈ ပေႃးၼႆၸိုင် တေလႆႈၸႂ်ႉလွၵ်းလၢႆးႁုၵ်ႉႁၢႆႉ ၸႂ်ႉသိုၵ်းဝႃႉ UWSA လႄႈ ၸႂ်ႉသိုၵ်း SSPP ၼၼ်ႉ လူင်းမႃးပွတ်းၸၢၼ်းထႅင်ႈ တႃႇတေမႃးၵူတ်ႇလၢင်ႉ ၽဵဝ်ႈမူၺ်ႉပႅတ်ႈ ၸုမ်းယိပ်းၵွင်ႈၵၢင်ႇ ပွတ်းၸၢၼ်းထႅင်ႈ။ ဢၼ်တီႈၶဝ်ၺွပ်းလႆႈၼႆႉ ဢၼ်ဢမ်ႇပႃးၼႂ်း UWSA ၼႆႉ ဢမ်ႇပႃးၶႃႈ၊ ဢမ်ႇပႃးၸိုဝ်ႈၶဝ်။ ၵူၺ်းၵႃႈ SSPP SSA ၼႆႉ ပႃးၸိုဝ်ႈၶဝ်တဵမ်တင်းပိုၵ်းဢေႃႈ။ ၵွပ်ႈပိူဝ်ႈ ၵၢၼ်သိုၵ်းၵၢၼ်မိူင်းၼႆႉ ပေႃးႁဝ်းဢမ်ႇမေႃလဵပ်ႈႁဵၼ်း ပေႃးႁဝ်းဢမ်ႇမေႃတူၺ်းထိုင် ပေႃးၼႆၸိုင် တႃႇတေလႆႈမႃးလွင်ႈထၢင်ႇႁၢင်ႈ တႃႇတေလႆႈမႃးလွင်ႈလွတ်ႈလႅဝ်း ဢၼ်ဝႃႈၼၼ်ႉ ၶႃႈႁဝ်းယုမ်ႇယမ်ဝႃႈ မၼ်းပဵၼ်ၵႂႃႇဢမ်ႇလႆႈ။ ပီၼႆႉ တွင်ႈတေလႆႈၸတ်းႁဵတ်းၶႃႈၼႆႉ ပွႆးဝၼ်းၸိူဝ်ႉၸၢတ်ႈ တီႈငဝ်ႈငုၼ်းဝၢၼ်ႈႁႆးႁဝ်းၶႃႈၼၼ်ႉ တွင်ႈတေလႆႈၸတ်းႁဵတ်းၵႂႃႇၶႃႈၼႆႉ ၸဝ်ႈၶဝ်။ ဢမ်ႇၼၼ် ၸဝ်ႈၶဝ် တေတဵမ်ၽွမ်ႉဝႆႉတဵမ်မိူဝ်ႈလႂ်ယဝ်ႉလႄႈ တေလႆႈမၵ်းၶၢၼ်ႉၵူၼ်းမိူင်းၵႂႃႇ ၼိုင်ႈႁိူၼ်းသွင်ၵေႃႉႁႃႉ ဢမ်ႇၼၼ် သၢမ်ၵေႃႉၶႃႈ။ ၶႃႈယုမ်ႇယမ်ဝႃႈ ၼိုင်ႈႁိူၼ်းၼိုင်ႈၵေႃႉတႄႉ တေလႆႈယူႇၶႃႈၼႃႇ၊ ပေႃးသွင်သၢမ်ၵေႃႉတႄႉ တေဢမ်ႇမီးယဝ်ႉၶႃႈၸဝ်ႈ ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈၼႂ်းၸႄႈဝဵင်းမိူင်းယႆၼႆႉ ပိူၼ်ႈၺွပ်းလႆႈၼၼ်ႉ ပဵၼ်တႆးႁဝ်းၶႃႈၵူၺ်း၊ ဢမ်ႇပႃးၶႄႇ ဢမ်ႇပႃးမၢၼ်ႈ ဢမ်ႇပႃးဝႃႉ၊ ၵူၺ်းၵႃႈ ပဵၼ်လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈလႄႈ ဢမ်ႇၸႂ်ႈလုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး ဢၼ်ပႂ်ႉထၢပ်ႈထီႉသၢမ်ၼႆႉ။ ပေႃးႁဝ်းၼပ်ႉတၢင်းၼႂ်းဢွၵ်ႇမႃးၼႆႉ ဢၼ်ပႂ်ႉထၢပ်ႈထီႉသၢမ်ၼႆႉ ပဵၼ်ၵူၼ်းမိူင်း မီးဢႃႇယုၶဝ်။ ဢၼ်သိုၵ်းမၢၼ်ႈဝႃႈ ၺွပ်းလႆႈၸုမ်းၵျႃႉၽႅၼ်ႉ ဢၼ်ဝႃႈၼၼ်ႉ ပဵၼ်တႆးၵူၺ်းၶႃႈ၊ ဢမ်ႇၸႂ်ႈၸုမ်းၶႄႇၵျႃႉၽႅၼ်ႉၼႆႉ။ ပဵၼ်ၸိူင်ႉႁိုဝ်ၶႃႈ သူဝူၼ်ႉဝႃႈ ဢေႃႈ ၵူၼ်းမိူင်းၼၼ်ႉ ဢမ်ႇတူၺ်းႁၼ်၊ ၵူၼ်းမိူင်းၼၼ်ႉ မေႃထတ်းသၢင်ၼိူဝ်ၵၢၼ်မိူင်း ၵၢၼ်သိုၵ်းႁႃႉၼႆ။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈတူၺ်းႁၼ်လႄႈ ထတ်းသၢင်ၵူႈမဵဝ်းမဵဝ်းလႆႈၶႃႈ။ ၵွပ်ႈဝႃႈ လႅင်းဢိၼ်ႇထႃႇၼႅတ်ႉ လႅင်းဝၢႆႇၾၢႆႇ သင်သိင်ႇၸႃႉၵႂႃႇၸိူဝ်းၼႆႉ မၼ်းတွတ်ႇၸူးမိူင်းႁဝ်းယဝ်ႉ။ ၵူၺ်းၵႃႈဝႃႈ သူၸဝ်ႈတိုၵ်ႉယူႇၼႂ်းဢွၵ်းလွၵ်းတိၼ်ၵႂၢႆးသေ တႃႇတေမုင်ႈတူၺ်းတီႈသုင်ၼၼ်ႉ ပႆႇႁၼ်လႆႈလႄႈ ထၢင်ႇလဵၵ်ႉၵူၼ်းမိူင်း။ ဢၼ်သူထၢင်ႇလဵၵ်ႉၵူၼ်းမိူင်းၼၼ်ႉ ဢမ်ႇၸႂ်ႈၵူၼ်းမိူင်းတူၵ်းတႅမ်ႇ၊ သူပဵၼ်ၵေႃႉတူၵ်းတႅမ်ႇၶႃႈၼႃႇ၊ သူပဵၼ်ၵေႃႉတူၵ်းတႅမ်ႇၶႃႈ။ ၵွပ်ႈၼၼ်လႄႈ ၶဝ်ၶႃႈၸၢႆးဝၼ်း ဢွၵ်ႇမႃးလၢတ်ႈၼႆႉ ၶဝ်ၶႃႈၸၢႆးဝၼ်းသမ်ႉ ပဵၼ်ၵူၼ်းလၢတ်ႈသိုဝ်ႈၶႃႈ။ ၶဝ်ၶႃႈပဵၼ်ၵူၼ်း ၶဝ်ၶႃႈဝႃႈ ၸၢႆးဝၼ်းပဵၼ်ၵူၼ်းလၢတ်ႈသိုဝ်ႈ။ လၢတ်ႈသိုဝ်ႈၼႆႉ ပေႃးမီးလွင်ႈၵိုတ်းလိုဝ်ႈၵေႃႈ တေလီၶႃႈ၊ ပေႃးဢမ်ႇမီးလွင်ႈၵိုတ်းလိုဝ်ႈၵေႃႈ တေပဵၼ်လွင်ႈသႄႉၼႄး။ ၶဝ်ၵႂႃႇထတ်းတူၺ်းၶႃႈ ၽၢႆႇၶၢဝ်ႇ SSPP လႄႈသင် ဢၼ်ပဵၼ်ၵူၼ်းသိုၵ်း SSPP ဢၼ်ပဵၼ်ၽူႈမီးၸၼ်ႉလႄႈ ဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉၼၼ်ႉလႄႈသင် ၶဝ်ၸင်းၼႃႇၶႃႈ။ ၸုမ်းၶူဝ်းလၢႆးလႄႈ ၸုမ်းဢွၵ်ႇၶၢဝ်ႇမိူင်းထႆးၼႆႉ ၶဝ်ၸင်းသေပိူၼ်ႈ။ ၵွပ်ႈသင်လႄႈ ၶဝ်ၸင်းၼႃႇၼႆ ၶဝ်တေလႆႈဢိုပ်း တေလႆႈပိၵ်ႉပႅတ်ႈသဵၼ်ႈတၢင်းႁႃၵိၼ်ၶဝ်ၼၼ်ႉၶႃႈၼႃႇ။ ပိၵ်ႉပႅတ်ႈသဵၼ်ႈတၢင်းႁႃၵိၼ်ၶဝ်လႄႈ ၶဝ်ၸင်ႇဝႃႈ ၸင်းတႄႉတႄႉယဝ်ႉ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၶဝ်ႁဵတ်းယူႇၼၼ်ႉ ၵွပ်ႈသင်လႄႈၶဝ်ႁဵတ်းလႃႇ၊ ၵွပ်ႈပိူဝ်ႈဝႃႈ ပၢႆးမၢၵ်ႈမီးၵူၺ်း။ မိူၼ်ၸိူင်ႉၼင်ႇ ၸၼ်ႉထီႉၼိုင်ႈ ၸၼ်ႉထီႉသွင် ၸၼ်ႉထီႉသၢမ် ဢၼ်တီႈၶဝ်ႁဵတ်းဢွၵ်ႇမႃး ၼႂ်းဝၼ်းမိူဝ်ႈၼႆႉ မိူၼ်ၸိူင်ႉဝႃႈ ၸၼ်ႉထီႉၼိုင်ႈၼႆႉ ပဵၼ်တပ်ႉဢဝ်ႁူမ်ႇလူမ်ႈ။ ဢၼ်ၼႆႉ ပႃးသိုၵ်းၶႄႇၶႃႈ၊ ဢၼ်သႂ်ႇသိူဝ်ႈၶူဝ်းသိုၵ်း SSPP ၶႃႈၼႃႇ၊ ပႃးၶႄႇ ဢၼ်ပဵၼ်ၸုမ်းၵျႃႉၽႅၼ်ႉၼၼ်ႉၶႃႈ။ ထႃႈပီႈသွင်ၼႆႉၵေႃႈ ပဵၼ်သိုၵ်းၶူဝ်းၶဵဝ် SSPP ၵူၺ်းၵႃႈ ဢၼ်သႂ်ႇသိူဝ်ႈတႄႉ ပဵၼ်ၸၢဝ်းၶိူဝ်းၶႄႇ ဢၼ်ပဵၼ်ၵူၼ်းၼၼ်ႉၶႃႈၼႃႇ၊ ပဵၼ်ၸၢဝ်းၶိူဝ်းၶႄႇ။ ဢၼ်သိူဝ်ႈၶူဝ်းသိုၵ်းၼၼ်ႉသမ်ႉ ပဵၼ် SSPP။ ၵမ်းၼႆႉ ဢၼ်ၸၼ်ႉထီႉသၢမ် မၼ်းပဵၼ်ၵူၼ်းမိူင်းၼႆႉ ၸွင်ႇလႆႈယိပ်းၵွင်ႈႁႃႉၼႆ လႆႈယိပ်းၵွင်ႈၶႃႈ၊ လႆႈယိပ်းၵွင်ႈ လႆႈယိပ်းၸၢၵ်ႈလၢတ်ႈ။ ၸၢၵ်ႈလၢတ်ႈတႄႉ ဢမ်ႇၸႂ်ႈၵေႃႈၶႃႈၼေႃႈ၊ မိူင်းထႆးပိူၼ်ႈႁွင်ႉဝေႃးၼႆႉ ဢၼ်မိူၼ်ၸိူင်ႉဝႃႈ တီႈၼၼ်ႈ ဝေႃးႁႃၵၼ်တီႈၼႆႈ တီႈၼႆႈၼႆႉ ပိူၼ်ႈၸႂ်ႉမၢၵ်ႇထၢၼ်ႇဢဝ်ၼၼ်ႉၶႃႈၼႃႇ၊ ဢၼ်ၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႄႇ မၢၼ်ႈ ဝႃႉ ႁူမ်ႈမိုဝ်းၵၼ်သၢမ်ၸုမ်းၼႆႉ တွင်းပီႈၼွင်ႉၶဝ်ႁူႉၼႄ လွၵ်းလၢႆးၽႅၼ်ၵၢၼ်ပိူၼ်ႈ။ ၵူၺ်းၵႃႈ ၶႄႇ ဝႃႉ မၢၼ်ႈၼႆႉ ၶဝ်ဢမ်ႇဢဝ်ၸိုဝ်ႈသဵင်ၶဝ်ဢွၵ်ႇၶႃႈလူး။ ႁဵတ်းသင်သမ်ႉ ဢဝ်မႃး ဢဝ်ၸိုဝ်ႈသဵင်ၸုမ်းထီႉသီႇၼၼ်ႉဢွၵ်ႇၶႃႈလႃႇ။ ဢၼ်ၼႆႉ တေလႆႈပွင်ႇဢဝ်ၶႃႈယဝ်ႉ။ လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး လီလႆႈတူၺ်းႁၼ်ဢဝ်ၶႃႈယဝ်ႉ။ ဢၼ်ၼႆႉၶႃႈၼႃႇ ဢမ်ႇၸႂ်ႈဝႃႈ ၶႃႈပႅင်းၸင်းၼိူဝ်မုၵ်ႉၸုမ်းၶူဝ်းၶဵဝ်ၵူႈၵေႃႉၼႆႉ ၶႃႈၸင်းလွင်ႈဢၼ်ဢမ်ႇထုၵ်ႇမႅၼ်ႈ လိၵ်ႈပိုၼ်ၶၢဝ်ႇႁဵတ်း ၸေႈၸဵတ်ႉၵူၼ်ႈဢွၼ်ႇၸိူဝ်းၼႆႉၵူၺ်းၵေႃႈ လၢတ်ႈဢွၵ်ႇမႃး လၢတ်ႈဢွၵ်ႇမႃးယဝ်ႉ ႁဵတ်းဢမ်ႇလႆႈ ၸိုဝ်ႈသဵင်ၵဝ်ၶႃႈဢမ်ႇလႆႈလူႉ ၸိုဝ်ႈသဵင်ၼႂ်းမုၵ်ႉၸုမ်းသူၸဝ်ႈၵူၺ်းၶႃႈဢေႃႈလူး ၼႃႇ။ သူၸဝ်ႈဝူၼ်ႉတူၺ်းၶႃႈၼႃႇ။ ၸိုဝ်ႈသဵင်ၵဝ်ၵႃႈၸၢႆးဝၼ်း ဢမ်ႇလႆႈလူႉၸွမ်းသူလူး။ ၵူၺ်းၵႃႈ ႁဵတ်းသင်လႄႈ ၸိုဝ်ႈသဵင်တႆးၵေႃႈ သမ်ႉပႃးၵဝ်ၵေႃႉၼိုင်ႈၵွၼ်ႇ။ ၵဵပ်းဢဝ်လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး ဢမ်ႇၸႂ်ႈၸိူဝ်ႉၶိူဝ်းၵဝ်သေတႃႉၵေႃႈ မၼ်းပဵၼ်ၵူၼ်းတႆးႁဝ်းၶႃႈ။ ႁူဝ်ၵူၼ်းတႆးႁဝ်းၶႃႈၼႆႉ တေလူတ်းယွၼ်ႇဢူၼ်ႈဢွၼ်ႇၵႂႃႇတိၵ်းတိၵ်းၼႆႉ ၵွပ်ႈပိူဝ်ႈဝႃႈ တပ်ႉသိုၵ်းသူၼၼ်ႉၶႃႈ ပႆႇႁူႉတီႈပွင်ႇမၼ်းၵွၼ်ႇၶႃႈႁႃႉ။ သူတူၺ်းၶႃႈၼႃႇ ၼႂ်းၼႃႈတီႈသူၸဝ်ႈၼႆႉ တႃႇတေၶႂ်ႈမီးလုၵ်ႈ တႃႇတေၶႂ်ႈၵိူတ်ႇလုၵ်ႈ ဢမ်ႇမီးၶႃႈ ဢမ်ႇမီးၶႃႈ။ ၵွပ်ႈပိူဝ်ႈသင်လႄႈ ဢမ်ႇၶႂ်ႈမီးၼႃႇ၊ မီးၵိူတ်ႇဢွၵ်ႇမႃးၵေႃႈ ဢမ်ႇလႆႈၸႂ်ႉၵိၼ်ႁႅင်း ဢဝ်လွင်ႈတၢင်းတုၵ်ႉၶ မႃးသႂ်ႇတူဝ်ၸဝ်ႈၵဝ်ႇႁေ ၼႃႇ။ သူၸဝ်ႈထွမ်ႇသဵင်ၵၢင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်းၽွင်ႈၶႃႈ။ ဢမ်ႇၸႂ်ႈဝႃႈ ဢဝ်လွင်ႈတၢင်းမိူၵ်ႈလိူင်ႈသူၼၼ်ႉ ႁဵတ်းယူႇတိၵ်းတိၵ်းၸိူင်ႉၼႆၶႃႈ။ ပေႃးတႆးႁဝ်းၶႃႈတႄႉ သူႁၢင်ႈပေႉၵိၼ်ၼႃႇ၊ ပေႃးပိူၼ်ႈတႄႉ ၵူမ်ႈႁူဝ်ပၼ်ပိူၼ်ႈ ထုပ်ႉလဵၼ်ႈ ပၼ်ပိူၼ်ႈဢဝ်တိၼ်ၸဵတ်ႉလဵၼ်ႈဢဝ် တႃႇသေၶႃႈႁူဝ်သူၼၼ်ႉ ၼႃႇ။ ၵွပ်ႈပိူဝ်ႈၼၼ်လႄႈ ၶၢဝ်ႇမၢၼ်ႈပိူၼ်ႈလၢတ်ႈဢွၵ်ႇမႃး တီႈၼႂ်းပၢင်သပ်းလႅင်း ဢၼ်တီႈပိူၼ်ႈၵႂႃႇဢဝ်ၵူၼ်းၼွၵ်ႈမိူင်းမႃးသပ်းလႅင်းၸႅင်ႈၶၢဝ်ႇၼၼ်ႉ မၢၼ်ႈလၢတ်ႈပႃးၵေႃႈ ၵႂႃႇတူၺ်းၶႃႈလႄႈ ၼႂ်းၶၢဝ်ႇမၢၼ်ႈ မိူၼ်ၸိူင်ႉသိူဝ်ထႅၼ်ႈ ၶုၼ်သႅင်ၶဝ် ဢၼ်ပဵၼ်ၵူၼ်းလူင်မုၵ်ႉၸုမ်း SSPP ၼၼ်ႉ ၵႂၢမ်းမၢၼ်ႈလႅဝ်လႅပ်ႈၸိူင်ႉၼႆ ဝႃႈလႃႈၵေႃႈ ႁူသူၸဝ်ႈၼူၵ်ႇၶႃႈ ပေႃးပဵၼ်မၢၼ်ႈလၢတ်ႈ ဢမ်ႇၼၼ် ဢၼ်မၢၼ်ႈၶဝ်ႁဵတ်းလိၵ်ႈပိုၼ်ၶၢဝ်ႇလူင်းၵႂႃႇၸိူဝ်းၼၼ်ႉ တႃသူမုၼ်ၶဝ်ၵေႃႈလႄႈ ၸၢင်ႈၽတ်းႁေႃးၶႃႈႁႃႉ။ ပေႃးၵဝ်ၶႃႈဝႃႈၼႆ သမ်ႉတေၽိတ်းၸႂ်ထႅင်ႈၶႃႈ။ မိူင်းတႆးပွတ်းႁွင်ႇႁဝ်းၶႃႈၼႆႉ ပဵၼ်တီႈဢၼ်ၼမ်ႉလိၼ်ႁိၼ်ၽႃလီ၊ ပဵၼ်တီႈဢၼ်ပၢႆးၵႃႉ ပၢႆးမၢၵ်ႈမီး တဵမ်ထူၼ်ႈ။ ၵူၺ်းၵႃႈ ဢၼ်ယႃႉၼၼ်ႉသမ်ႉ ပဵၼ်တႆးႁဝ်းၶိုၼ်း ဢဝ်ၸိုဝ်ႈတႆးႁဝ်းၶိုၼ်း ယႃႉၶိုၼ်းတႆးႁဝ်းၶိုၼ်းၵူၺ်းၼႃႇ။ ဢဝ်ၸိုဝ်ႈသဵင်တႆးၶိုၼ်း ယႃႉၶိုၼ်းတႆးၵူၺ်း ဢမ်ႇၸႂ်ႈဝႃႈ သူႁဵတ်းပၼ်တႃႇၵူၼ်းမိူင်းတႆးၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ဢၼ်သူၸဝ်ႈၽၢၵ်ႇမႃးပၼ်ၵဝ်ၶႃႈ မိူဝ်းၶတ်းၸႂ်ႁႃၵိၼ်လဵင်ႉတွင်ႉ မိူဝ်ႈလႃႈ မိူဝ်ႈဢမ်ႇလူဝ်ႇမႃးၵဵဝ်ႇသင်ၵမ်ၵၢၼ်ဝၢၼ်ႈၵၢၼ်မိူင်း မိူဝ်ႈပဵၼ်ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်း မိူဝ်ႈလဵဝ် ၵဝ်ပဵၼ်ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်းၶႃႈ ၵဝ်ဢမ်ႇလႆႈမီးဝႂ်ပိူၼ်ႈ ႁူဝ်ပၢၵ်ႇတဵမ်ၶႃႈလူး။ ႁဵတ်းသင်လႄႈ ၵဝ်ၶႃႈတေလၢတ်ႈဢမ်ႇလႆႈ။ ဝၢၼ်ႈၵိူတ်ႇမိူင်းၼွၼ်းႁဝ်းၶႃႈ ဢၼ်တီႈလႆႈသုမ်းၵႂႃႇ ဢၼ်တီႈပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ လႆႈဝႆႉႁိူၼ်းဝႆႉယေးသေ ထုၵ်ႇသူဢဝ်ၶၢႆၵိၼ်ၸိူဝ်းၼၼ်ႉၼႃႇ သူလၢတ်ႈၼႄၵူၼ်းမိူင်းဢိတ်းၶႃႈလူး။ ဢၼ်တီႈၼႂ်းၸႄႈဝဵင်းၼမ်ႉပွင်ႈ ၸႄႈဝဵင်းသီႇပေႃႉ ၸႄႈဝဵင်းၵျွၵ်ႉမႄးၼႆႉ ထုၵ်ႇသိုၵ်းလွႆ TNLA ၵႂႃႇယူႇၼိူဝ်ႁိူၼ်းတႆး ဢၼ်ပဵၼ်ၸုမ်း PDF ၼၼ်ႉ ၵႂႃႇယူႇႁိူၼ်းတႆး ၵႂႃႇႁဵတ်းၸိူင်ႉၼင်ႇႁိူၼ်းၶဝ်ၼၼ်ႉၼႆႉ တႃၸွင်ႇႁၼ်ၶႃႈၼႄႇ ၸွင်ႇမီးမွၼ်းၶႃႈၼႄႇ ၸိူဝ်းၼႆႉ။ ဝၢၼ်ႈမူၼ်းၵူၼ်းၵိုၼ်း ယဵၼ်းပဵၼ်ဝၢၼ်ႈႁၢမ်းၵႂႃႇ ဢၼ်ၼႆႉ ပႆႇပွင်ႇၸႂ်ၵွၼ်ႇၶႃႈႁႃႉ။ ဢၼ်ၼႆႉ သူၸဝ်ႈတိုၵ်ႉဝႃႈ သူၸဝ်ႈလႅတ်း သူၸဝ်ႈသႅဝ်း သူၸဝ်ႈမီးတၢင်းႁူႉ သူၸဝ်ႈမီးပၢႆးပိၺ်ႇၺႃႇ သူၸဝ်ႈလဵၼ်ႈၵၢၼ်မိူင်းၵႂႃႇၼႆႉ တေဢွင်ႇပေႉပိူၼ်ႈလႆႈႁႃႉၼႆ။ တၢႆၵႂႃႇထႅင်ႈ 100 ၸၢတ်ႈ 1000 ၸၢတ်ႈၵေႃႈ ယႃႇလၢတ်ႈၶႃႈ တႃႇတေဢွင်ႇပေႉပိူၼ်ႈၼႆ။ ၼႃႇ။ သူတူၺ်းတီႈဢၼ်မိၼ်းဢွင်ႇလၢႆႇၸႂ်ႉဢႃႇၼႃႇသိုၵ်းႁေ ဝိပ်ႇယၢၼ်းၵူၼ်းမိူင်း ဢၼ်တေၵႂႃႇတွတ်ႇၶႅပ်းၵၢင်ၸႂ်ၼႆႉၵေႃႈ ပေႃးႁူႉယဝ်ႉ။ သူသမ်ႉၸွႆႈသင်တႆးလႆႈ။ ပႃႇတီႇသိူဝ်ၽိူၵ်ႇၶဝ်ပဵၼ်တႆးတႄႉတႄႉ သူသမ်ႉသၼပ်ႉသၼုၼ်။ မိူဝ်ႈပႃႇတီႇႁူဝ်သိူဝ်လူင်းၼၼ်ႉ သူဢဝ်ဢမိင်ႉသင်ႇလူင်းၵႂႃႇႁေ ၽႂ်ဢမ်ႇလိူၵ်ႈပႃႇတီႇႁူဝ်သိူဝ် တေလႆႈၺႃးတၢႆ ၺႃးတၢမ်ႇမၢၵ်ႇၵွင်ႈၼႆႉ ဢဝ်သူင်ႇထိုင်ပူႇၵၢင်ႉပူႇႁဵင် ၼႂ်းဝၢၼ်ႈၼႂ်းၼႃး။ ဢၼ်ၼႆႉၸွင်ႇ ၼႂ်းပီၼႆႉ ၼႂ်းပီ 2026 ၼႆႉ ၸွင်ႇမီးၶႃႈၼႆ ၸိူင်ႉၼၼ်။ ၽႂ်လိူၵ်ႈၽၵ်းမၢၼ်ႈ ၽႂ်လိူၵ်ႈၽၵ်းသင်ႇသီႈ ၽႂ်လိူၵ်ႈပႃႇတီႇသင်ႇသီႈ ဢမ်ႇလိူၵ်ႈပႃႇတီႇသိူဝ်ၽိူၵ်ႇလႄႈ မီးၵေႃႉလႂ်ၸဝ်ႈလႂ် ဢွၵ်ႇမႃးလၢတ်ႈ ဢွၵ်ႇမႃးၶႅင်ႇတႃႉၶႃႈ။ ဢမ်ႇမီး။ ၵွပ်ႈပိူဝ်ႈၼၼ်လႄႈ ယွမ်းႁဵတ်းၶီႈၶႃႈသိုၵ်းမၢၼ်ႈႁေ ယွမ်းပဵၼ်သဵင်သိုၵ်းမၢၼ်ႈ။ မိူၼ်ၸိူင်ႉၼင်ႇလွႆၵေႃႈ ယွမ်းပဵၼ်သဵင်သိုၵ်းမၢၼ်ႈ၊ သိုၵ်းၵူဝ်းၵၢင်ႉၵေႃႈ ယွမ်းပဵၼ်သဵင်သိုၵ်းမၢၼ်ႈ၊ သိုၵ်းဝႃႉၵေႃႈ ယွမ်းပဵၼ်သဵင်သိုၵ်းမၢၼ်ႈ၊ SSPP ၵေႃႈ ယွမ်းပဵၼ်သဵင်သိုၵ်းမၢၼ်ႈ။ ၶႃႈႁဝ်းယုမ်ႇယမ်ဝႃႈ ၼႂ်းဢၼ်ပဵၼ်ၸႂ်သိုၵ်းမၢၼ်ႈလႄႈ ဢၼ်လိူၵ်ႈမိၼ်းဢွင်ႇလၢႆႇၼႆႉ ထုၵ်ႇၸုမ်းယိပ်းၵွင်ႈၵၢင်ႇၸႃႉၼႆႉ ၸႂ်ႉဢႃႇၼႃႇတဵၵ်းတဵင်ႁေ ၵႂႃႇလိူၵ်ႈ ၵႂႃႇတွတ်ႈပၼ်ၶႅပ်းၵၢင်ၸႂ်မိၼ်းဢွင်ႇလၢႆႇၵူၺ်း။ ဝူၼ်ႉတူၺ်းလီလီၶႃႈ။ တီႈတႄႉၼႆႉ ပီၼႆႉၼႆႉ ႁဝ်းဢမ်ႇထုၵ်ႇလီတူၵ်းသုမ်းၶႃႈၼႃႇ။ ပႃႇတီႇတႆးႁဝ်းၶႃႈၵေႃႈ မီးဢၼ်လဵဝ်ၵူၺ်းဢႃႈ။ မိူဝ်ႈပီပူၼ်ႉမႃး မိူဝ်ႈပီ 2021 ၼၼ်ႉ ႁဝ်းမီးသွင်ပႃႇတီႇ၊ ပႃႇတီႇႁူဝ်သိူဝ် လႄႈ ပႃႇတီႇသိူဝ်ၽိူၵ်ႇ။ ဢၼ်ၼၼ်ႉ ႁဝ်းဝႃႈ ႁဝ်းၼင်ႇၵၼ်ၶႅင်ႇၵၼ်ၶိုၼ်း။ ၼႂ်းပီၼႆႉ ဢၼ်ၶႂ်ႈႁူႉတႄႉတႄႉၼၼ်ႉၼႆႉ ႁဵတ်းသင်ၼႂ်းၼႃႈတီႈဢုပ်ႉပိူင်ႇ SSPP ၼၼ်ႉ ပႃႇတီႇၵၢၼ်မိူင်း ပႃႇတီႇသိူဝ်ၽိူၵ်ႇႁဝ်းၶႃႈ လႆႈတူၵ်းသုမ်းၵႂႃႇလႃႇ။ ဢၼ်ၼႆႉၵေႃႈ ပဵၼ်ၶေႃႈထတ်းသၢင်လႄႈ ထၢမ်တူၺ်းၵၢင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်းၶႃႈၼႃႇ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈလၢတ်ႈၵႂႃႇယဝ်ႉၼႆ မၼ်းတေၽိတ်းပိူင်ၸိူင်ႉႁိုဝ်ၼႆ သူၸဝ်ႈၵေႃႈ ၶိုၼ်းလီလႆႈထတ်းသၢင်ၶဝ်။ ပဵၼ်ၸိူင်ႉႁိုဝ်ၶႃႈ။ ပေႃးၶႃႈၶိုၼ်းမႃးသပ်းလႅင်းၼႄၸိူင်ႉၼႆ သူၸဝ်ႈၵေႃႈ သမ်ႉတေတူၵ်းၸႂ်ၵႂႃႇၶႃႈၼေႃႈ။ ယႃႇပေတူၵ်းၸႂ်ၶႃႈ။ လွင်ႈၵၢၼ်မိူင်းဢၼ်ဝႃႈၼႆႉ ပေႃးပိူၼ်ႈလွၵ်ႇလႆႈၸုမ်းဢၢႆႈငိူဝ်ႈၸိူဝ်းၼႆႉၼႆ ႁဝ်းတေဢွင်ႇပေႉပိူၼ်ႈၼၼ်ႉလႆႈယၢပ်ႇၶႃႈၼႃႇ။ ႁဝ်းတေဢွင်ႇပေႉပိူၼ်ႈလႆႈယၢပ်ႇ။ ၵွပ်ႈပိူၼ်ႈၵတ်ႉၶႅၼ်ႇၼႆႉ ဢမ်ႇၸႂ်ႈႁဝ်းငိူဝ်ႈၼႃႇ။ ႁဝ်းမီးၸုမ်းသိုၵ်းဢၼ်ယိပ်းၵွင်ႈၵၢင်ႇသေ တႃႇတေဢဝ်ႁူမ်ႇလူမ်ႈပၼ်ၵူၼ်းမိူင်းႁႃႉ။ ဢမ်ႇၼၼ် ႁႄႉၵင်ႈပၼ်ၵူၼ်းမိူင်းႁႃႉၼႆ ဢမ်ႇမီးၶႃႈၼႃႇ၊ ဢမ်ႇမီးၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းဢမ်ႇမီးၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၵၢၼ်မိူင်းတႆး မၼ်းထိုင်လႆႈသေပွၵ်ႈၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၵူၼ်းပိုၼ်ႉတီႈၶဝ်သူင်ႇမႃးၶႃႈၼေႃႈ။ ၽၢႆႇသိုၵ်းမၢၼ်ႈၶဝ်ဝႃႈ ၽၢႆႇသိုၵ်းတႆး SSPP/SSA ၶဝ်ဢွၵ်ႇၶၢဝ်ႇသမ်ႉဝႃႈ ဢမ်ႇလႆႈၵဵဝ်ႇၶွင်ႈသင်၊ ဢၼ်ၺွပ်းလႆႈၸိူဝ်းၼႆႉ သမ်ႉပဵၼ်ၼႂ်းၼႃႈတီႈသိုၵ်းတႆး ၺွပ်းလႆႈပႃး တူဝ်ၵူၼ်းသိုၵ်း ဢၼ်ဢဝ်ႁူမ်ႇလူမ်ႈပၼ် ၵူၼ်းႁုင်ယႃႈသၢမ်ၵေႃႉ။ ယၢမ်းလဵဝ် ၶဝ်ၵူတ်ႇထတ်းၸႅတ်ႈထၢမ်ဝႆႉၼႆၶႃႈဢေႃႈ။ ၽၢႆႇ SSPP မၢၼ်ႈၺွပ်းလႆႈယႃႈမဝ်းၵမ် တီႈတၢင်းသွင်ၵႄႈ ၼႂ်းၼႃႈတီႈ SSPP ၵုမ်းၵမ်ဝႆႉၼၼ်ႉ ထႅင်ႈယဝ်ႉၶႃႈ ပီႈၸၢႆးဝၼ်း။ ပဵၼ်ၸိူင်ႉႁိုဝ်ၶႃႈ။ ပိူၼ်ႈဢၢၼ်းလၢင်ႉတိၵ်းတိၵ်းၶႃႈ။ ၵူၺ်းၵႃႈ ဢၼ်ပိူၼ်ႈလၢင်ႉၼႆႉ ပိူၼ်ႈတေႁိုဝ်ၶႃႈ၊ ပိူၼ်ႈတေမီးၶေႃႈလႅၵ်ႈပဵၼ်ႇထႅင်ႈ ပီႈၼွင်ႉၶဝ် ၸွင်ႇပွင်ႇၸႂ်ၶႃႈၼႄႇ။ ၶေႃႈလႅၵ်ႈပဵၼ်ႇၼၼ်ႉမႃး တိုၼ်းတေလႆႈပိုတ်ႇပၢင်တိုၵ်းၸူးသိုၵ်း RCSS ထႅင်ႈ။ ပေႃးဝႃႈ ၸုမ်းဝႃႉ UWSA လႄႈ ၸုမ်း SSPP ပိုတ်ႇၼႃႈသိုၵ်းၸူး RCSS ၸုမ်းသိုၵ်းမၢၼ်ႈၼႆႉ တေၵႂႃႇပိုတ်ႇၼႃႈသိုၵ်းတၢင်းမိူင်းယၢင်းဢႃႈ။ မိူဝ်ႈလဵဝ်ၼႆႉ ၶဝ်ၶတ်းၸႂ်တႃႇတေငူပ်ႉငီႉၼႂ်းမိူင်းၶၢင် လႄႈ မိူင်းရၶႅင်ႇ။ ပေႃးဝႃႈငူပ်ႉငီႉၵိုတ်းတိုၵ်းၵၼ်လႆႈၼႆႉ တင်းမိူင်းယၢင်းလႄႈ တီႈၼႂ်းၼႃႈတီႈ RCSS ၵုမ်းၵမ်ၼၼ်ႉ ပႂ်ႉတဵမ်တူဝ်ပႂ်ႉတႃႇသေႇၶႃႈ။ တူဝ်လႂ်ၶဝ်ႈမႃးၵေႃႈ လူဝ်ႇလဵတ်ႇပႅတ်ႈတိၵ်းတိၵ်းၶႃႈ။ ဢမ်ႇဝႃႈမၢၼ်ႈ ဢမ်ႇဝႃႈၸုမ်းၶူဝ်းၶဵဝ် ဢမ်ႇဝႃႈၸုမ်း UWSA မိူဝ်ႈၶဝ်ၶဝ်ႈမႃးတႃႇတေသၢၼ်ၶၢတ်ႈႁဝ်းၼၼ်ႉ ႁဝ်းလူဝ်ႇလႆႈဝၢင်းၽႅၼ်ၵဵပ်းပႅတ်ႈၵမ်းသိုဝ်ႈ။ ၵူၺ်းၵႃႈ သင်ဝႃႈၶဝ်ၶဝ်ႈမႃးလွင်ႈလီၼႆၵေႃႈ ဢဝ်လွင်ႈလီဢုပ်ႇဢူဝ်းပၼ်ၼႆၸိုင် တေဢမ်ႇထၢမ် တေဢမ်ႇထၢင်ႇလဵၵ်ႉ တေဢမ်ႇထၢင်ႇလဵၵ်ႉ ၸုမ်းသိုၵ်းတႆး RCSS ႁဵတ်းႁဝ်းၼႆ ၶဝ်ဢုပ်ႇၵေႃႈ လူဝ်ႇလႆႈဢုပ်ႇၶႃႈ။ ၽႅၼ်ၵၢၼ်မိူင်းဢၼ်ၼႆႉ ပိူၼ်ႈပႆၵႂႃႇၸွမ်းမၢၵ်ႇဢၼ်ပိူၼ်ႈလဵၼ်ႈယူႇ။ ၵူၺ်းၵႃႈဝႃႈ ပေႃးႁဝ်းပႆၵႂႃႇၸွမ်းမၢၵ်ႇဢၼ်ပိူၼ်ႈလဵၼ်ႈယဝ်ႉၼႆ ပိူၼ်ႈဢမ်ႇလဵၼ်ႈသိုဝ်ႈတေႃႇႁဝ်း ပေႃးၼႆ ႁဝ်းၵေႃႈလူဝ်ႇၵူတ်ႉဢိတ်းၵႂႃႇၶႃႈၸဝ်ႈၶဝ်။ ပီႈလူဢၢၼ်ႇတူၺ်းလိၵ်ႈမၢၼ်ႈဢၼ်ၼႆႉၽွင်ႈၶႃႈ။ ၽၢႆႇသိုၵ်းမၢၼ်ႈဢွၵ်ႇၶၢဝ်ႇဝႆႉဝႃႈ ဢဝ်မၢၼ်ႈၺွပ်းလႆႈယႃႈမႃႉၵုမ်းၵမ် ယႃႈမဝ်းၵမ် တီႈသီႇပေႃႉ မိူင်းယႆၼၼ်ႉ မၢၼ်ႈၶဝ်ဝႃႈ ၵဵဝ်ႇၶွင်ႈၸွမ်း လုၵ်ႈၸုမ်း SSPP/SA ယဝ်ႉၶႃႈၼႆ။ ပဵၼ်ၸိူင်ႉႁိုဝ်ၶႃႈၼၼ်ႉ တိုၵ်ႉဝႃႈႁဝ်းဢမ်ႇလႆႈၵဵဝ်ႇၶွင်ႈ လႅၼ်ပိူၼ်ႈ လႅၼ်ပေႃႈမႄႈပီႈၼွင်ႉၵူၼ်းမိူင်းတႄႉ ပေႃႈမႄႈပီႈၼွင်ႉၵူၼ်းမိူင်းၵူဝ်လွင်ႈဢၼ်တီႈ လွင်ႈၶူၵ်ႉၶၢႆႉၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ၵႂႃႇလွၵ်ႇပိူၼ်ႈတႄႉ ပိူၼ်ႈတွၵ်ႇႁူဝ်ၵေႃႈလႆႈယွမ်းႁပ်ႉဢဝ်ၼၼ်ႉၶႃႈၼႃႇၼႆ သင်ဝႃႈႁိုဝ်လႃႇ။ ၵွပ်ႈပိူဝ်ႈလွၵ်းလၢႆးၶူၵ်ႉၶၢႆႉဢၼ်ငိူဝ်ႈငႃႈလူင်ၼႆႉ တေႁဵတ်းၸိူင်ႉႁိုဝ်လႃႇၼႆ ႁဝ်းၶႃႈၵေႃႈ ဢမ်ႇၸၢင်ႈလၢတ်ႈၸွမ်းၸိူင်ႉၼႆ။ ပိူင်ပဵၼ်ဢၼ်ၼႆႉ မၼ်းပဵၼ်ပိူင်ပဵၼ်ၼႂ်းတပ်ႉသိုၵ်း ပိူင်ပဵၼ်ဢၼ်ၼႂ်းတပ်ႉသိုၵ်းတေလႆႈၵႄႈၶႆ။ ၵူၺ်းၵႃႈ ဢၼ်ၼႂ်းတပ်ႉသိုၵ်းၵႄႈၶႆၼၼ်ႉ သမ်ႉပဵၼ်ဢီႈသင်ၶႃႈလႃႇ။ ၵႄႈတူဝ်ၸဝ်ႈၵဝ်ႇ လိၵ်ႈပိုၼ်ၽၢဝ်ႇ ၼႂ်းမုၵ်ႉၸုမ်းတူဝ်ၸဝ်ႈၵဝ်ႇ ဢၼ်ၼႆႉၵူၺ်းၶႃႈႁိုဝ်။ ဢေႃႈၶႃႈ မိူဝ်ႈၼႆႉ ၶႂ်ႈထုၵ်ႇၸႂ်မႅၼ်ႈၸႂ်ဝႆႉ SSPP ႁဝ်းၶဝ် SSPP Info တႅမ်ႈတၢင်ႇဝႆႉၼၼ်ႉၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 21 ၼၼ်ႉၶႃႈ ပလိၵ်ႈမၢၼ်ႈ ၵူတ်ႇထတ်းတီႉၺွပ်းလူတ်ႉၵႃး ဢၼ်ဢမ်ႇမီးဝႂ်လဵၼ်ႈ ပိူၼ်ႈဝႃႈ လဵၼ်ႈၸဵၼ်ႇၼႆၶႃႈယဝ်ႉၼၼ်ႉ ဢမ်ႇၸႂ်ႈလၢႆၸဵၼ်ႇၶႃႈယဝ်ႉၼေႃႈ။ ဢမ်ႇၸႂ်ႈလၢႆၸဵၼ်ႇၶႃႈ လဵၼ်ႈၸဵၼ်ႇၼႆၶႃႈၼေႃႈ။ ၼႂ်းၸႄႈဝဵင်းမၢႆ 1 တၢင်ႉယၢၼ်းသေ ယွၼ်းၵႃႈထုတ်ႇၵႃး ၼပ်ႉႁူဝ်သိပ်းသႅၼ်။ SSPP Info 21 1 လိူၼ် ပီ 2026 ပလိၵ်ႈယႄးမၢၼ်ႈ တီႉၺွပ်းလူတ်ႉၵႃး ဢၼ်ဢမ်ႇမီးဝႂ်လဵၼ်ႈသဵၼ်ႈ တီႈၼႂ်းၸႄႈဝဵင်းမၢႆ 1 တၢင်ႉယၢၼ်းသေ လူတ်ႉၵႃးဢၼ်ထုၵ်ႇၺႃးတီႉၺွပ်းၼၼ်ႉ လႆႈဢဝ်ငိုၼ်းၼပ်ႉႁူဝ်သိပ်းသႅၼ် ထုတ်ႇဢဝ်ၶိုၼ်း။ ပေႃးဢမ်ႇပၼ်ငိုၼ်းလႆႈၵေႃႈ ၺႃးသိမ်းလူတ်ႉၵႃးၸဵမ်ၸိူဝ်းၼႆႉ ၼႆယူႇယဝ်ႉ။ မိူဝ်ႈၼႂ်းလိူၼ်ၸၼ်ႇဝႃႇရီႇ 21 ဝၼ်းၼၼ်ႉ ၽၢႆႇၵုမ်းထိင်းလူတ်ႉၵႃး ဢၼ်ယူႇၽၢႆႇတႂ်ႈ ၵေႃႇမသျိၼ်ႇသိုၵ်းမၢၼ်ႈၵုမ်းၵမ် ၼႂ်းၸႄႈဝဵင်းတၢင်ႉယၢၼ်း ၼႂ်းၸႄႈဝဵင်းမၢႆ 1 တၢင်ႉယၢၼ်းၼၼ်ႉ ပႂ်ႉၵူတ်ႇထတ်းလူတ်ႉၵႃး ဢၼ်ဢမ်ႇမီးဝႂ်လဵၼ်ႈသဵၼ်ႈ ၸွမ်းၸိူဝ်းၼႂ်းဝဵင်းတၢင်ႉယၢၼ်းသေ ပေႃးၵူတ်ႇထတ်းႁၼ်ၸိုင် တီႉၺွပ်း ယွၼ်းၵႃႈထုတ်ႇၵႃးၼိုင်ႈလမ်း လႂ်လႆႈပၼ် 50 သႅၼ်ၵျၢတ်ႈ တေႃႇထိုင် 70 သႅၼ်ၵျၢတ်ႈ ၸဵမ်ၸိူဝ်းၼႆႉ ၼႆယူႇယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ၸုမ်းပလိၵ်ႈမၢၼ်ႈ ႁိုဝ် ယႄး လႄႈ ဢၼ်ပဵၼ်ၽၢႆႇၵုမ်းထိင်းလူတ်ႉၵႃး ဢၼ်ပဵၼ်ၽၢႆႇၵုမ်းထိင်းလူတ်ႉၵႃးၶဝ် ပႂ်ႉၺွပ်းၼႂ်းဝဵင်းဢေႃႈ။ ပေႃးပဵၼ်ၵႃးဢမ်ႇမီးဝႂ်လႅၼ်ႈၸဵၼ်ႇတႄႉ ၵူၼ်းၵေႃႈၺွပ်း ၵႃးၵေႃႈၺွပ်း ၺွပ်းယဝ်ႉ ႁွင်ႉၵႂႃႇတီႈလုမ်း ယွၼ်းၵႃႈထုတ်ႇမၼ်းဢေႃႈ။ ဢိင်ၼိူဝ်မဵဝ်းၵႃးသေ ၵမ်ႈၽွင်ႈၵေႃႈ တေလႆႈပၼ်ယူႇ 50 သႅၼ် တေႃႇထိုင် 70 သႅၼ် ၸိူဝ်းၼႆႉဢေႃႈ။ ဢိင်ၼိူဝ်ၶဝ်ၶႂ်ႈၺွပ်းၵူၺ်း ႁႂ်ႈဝႃႈၺွပ်းၵူႈဝၼ်းတႄႉ ဢမ်ႇၺွပ်း၊ ၶဝ်ၶႂ်ႈၺွပ်းဝၼ်းလႂ်ၵေႃႈၺွပ်း။ ၶဝ်ၶႂ်ႈၺွပ်းဝၼ်းလႂ်ၵေႃႈၺွပ်း ၸိူင်ႉၼၼ်ဢေႃႈ ဝႃႈၼႆ။ ယွၼ်ႉၽၢႆႇပလိၵ်ႈမၢၼ်ႈၶဝ် လႄႇႁႃပႂ်ႉတီႉၺွပ်းလူတ်ႉၵႃး ၸိူင်ႉၼႆသေ ၵူၼ်းမိူင်းၵမ်ႈၽွင်ႈ ဢမ်ႇႁတ်းႁေႃႈလူတ်ႉၵႃး ဢၼ်ဢမ်ႇမီးဝႂ်လႅၼ်ၸဵၼ်ႇ ၶဝ်ႈၼႂ်းဝဵင်း တႃႇတေၸႂ်ႉလူတ်ႉၵႃး ဢၼ်ၵၢၼ်ႁႃလဵင်ႉတွင်ႉ တေႃႉတၢင်ႇသၢႆး တေႃႉတၢင်ႇမၢၵ်ႇႁိၼ် ၸိူဝ်းၼႆႉၵေႃႈ ယၢပ်ႇၵူၼ်းမိူင်း ၸိူဝ်းႁႃၵိၼ် ဢမ်ႇၸၢင်ႈတေႃႉတၢင်ႇ ၵမ်ႈၽွင်ႈလႆႈၵိုတ်းလိုဝ်ႈ ၵၢၼ်ငၢၼ်းပႅတ်ႈၵေႃႈမီး တင်းၼမ်လႄႈ တုမ်ႉတိူဝ်ႉပႃး ၵၢၼ်ႁႃၵိၼ်လဵင်ႉတွင်ႉ ပေႃႈမႄႈပီႈၼွင်ႉၵူၼ်းမိူင်းတင်းၼမ် ၼႆယူႇယဝ်ႉ။ ၵမ်ႈၽွင်ႈၵေႃႈ တၢင်ႇသၢႆးသေ ႁဵတ်းၵၢၼ်ႁႃၵိၼ်လဵင်ႉတွင်ႉၼၼ်ႉၶႃႈၼႃႇၼေႃႈ။ ၸူဝ်ႈၶဝ်ၵမ်ၵမ်ၺွပ်းၼႆႉ ၵမ်ႈၽွင်ႈယၢၼ် ဢၼ်ယၢမ်ႈႁဵတ်းၵိၼ်ၵၢၼ်တေႃႉတၢင်ႇ မၢၵ်ႇႁိၼ် မၢၵ်ႇသၢႆး ၸိူဝ်းၼႆႉၵေႃႈ ဢမ်ႇႁတ်းႁဵတ်းလႆႈလိုဝ်ႈဝႆႉဢေႃႈ။ မၼ်းမႃးတုမ်ႉတိူဝ်ႉၵၢၼ်ႁႃၵိၼ်လဵင်ႉတွင်ႉ ၵူၼ်းမိူင်းတႄႉတႄႉဝႃႈဝႃႈဢေႃႈ။ တီႈတႄႉမၼ်း ဢၼ်ပဵၼ်ၽၢႆႇၶႃႈႁၢပ်ႇၵၢၼ်ၶုၼ်ၶဝ် ၸိူဝ်းၼၼ်ႉၵေႃႈ ၵမ်ႈၼမ် လႆႈၶီႇၵႃးဢၼ်ဢမ်ႇမီးဝႂ်ၵူၺ်းဢေႃႈ။ ပေႃးဢဝ်ၺွပ်းဝႃႈတႄႉ လူဝ်ႇၺွပ်းၵူၼ်းႁဵတ်းၵၢၼ်ၶႃႈႁၢပ်ႇၵၢၼ်ၶုၼ်လူင်ပွင်ၸိုင်ႈၶဝ် ဢွၼ်တၢင်းဢေႃႈ ၼႆ ၼႆႉတႄႉ တင်ႈၸႂ်တီႉၺွပ်းၵူၼ်းမိူင်းၵူၺ်းၼႆ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄၼင်ႇၼႆ။ ဢၼ်ၸုမ်းပလိၵ်ႈမၢၼ်ႈ ႁႃပႂ်ႉၺွပ်းလူတ်ႉၵႃး ဢၼ်ဢမ်ႇမီးဝႂ်လႅၼ်ၸဵၼ်ႇ ၼႂ်းၸႄႈဝဵင်းမၢႆ 1 တၢင်ႉယၢၼ်းၼႆႉ တီႈၸဵမ်မိူဝ်ႈၼႂ်းဝၼ်း ၸဵမ်မိူဝ်ႈပူၼ်ႉမႃး ၼႂ်းပၢတ်ႇ 12 လိူၼ် ပီ 2025 ၼႆႉ ၼၼ်ႉမႃးသေ ထိုင်မႃးၼႂ်းပၢတ်ႇ 1 လိူၼ် ပီ 2026 ၼႆႉၼႆၵေႃႈ ယိင်ႈၶႅၼ်းသိုပ်ႇတီႉၺွပ်းႁၢဝ်ႈႁႅင်းမႃး လိူဝ်သေၵဝ်ႇထႅင်ႈ ၼႆယူႇယဝ်ႉ။ ဢၼ်ၼႆႉၵေႃႈ ၶၢဝ်ႇ SSPP Info တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 21၊ 1 လိူၼ် ပီ 2025 ၼႆၶႃႈၼေႃႈ။ ဢၼ်ၺႃးယူႇၸိူဝ်းၼႆႉၼႆႉ ဢၼ်ၺႃးယူႇၸိူဝ်းၼႆႉၼႆႉ ၸွင်ႇၸုမ်းသိုၵ်း SSPP ႁဝ်းၶႃႈ ဢၼ်ဝႃႈၵုမ်းၼႃႈတီႈၸိူဝ်းၼႆႉ ၸွင်ႇၸွႆႈထႅမ်သင် ပေႃႈမႄႈပီႈၼွင်ႉၵူၼ်းမိူင်းလႆႈၶႃႈႁိုဝ်။ ဢမ်ႇလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်သူႁဵတ်းဢမ်ႇလႆႈ သူတႅမ်ႈတၢင်ႇၶၢဝ်ႇၵေႃႈ မၼ်းမီးလွင်ႈႁၢင်ႈ။ ပေႃးပဵၼ်ၸၢဝ်းၶိူဝ်းပိူၼ်ႈၼႆႉၼႆႉ တႅမ်ႈတၢင်ႇၶၢဝ်ႇၽၢႆႇမၢၼ်ႈၶႃႈၼေႃႈ။ ပေႃးပဵၼ်ၽၢႆႇပိူၼ်ႈၺွပ်းတီႈတႆးႁဝ်းၵေႃႈၼႆ တႅမ်ႈတၢင်ႇၶၢဝ်ႇၽၢႆႇတႆးၵေႃႈ ၽၢႆႇပိူၼ်ႈႁတ်းၵႂႃႇတုမ်ႉတိူဝ်ႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းပဵၼ်ၵူၼ်းမႃးၼိုင်ႈၸၢတ်ႈၼႆႉ လူဝ်ႇလႆႈႁဵတ်းလွင်ႈထုၵ်ႇမႅၼ်ႈ ဢၼ်ဝႃႈၼၼ်ႉ SSPP ၶႃႈ လိုမ်းတူၺ်းၶႃႈယဝ်ႉၼေႃႈ။ လိုမ်းတူၺ်းပႅတ်ႈၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။